မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ သုင်ၸဝ်ႈၽၢမ်ႇတၢင်း။ ၵမ်းၼႆႉ မႂ်ႇသုင်ၵမ်းၼႆႉ တၢင်းၼႆႉ လၢတ်ႈၵမ်းၼႆႉ လိူမ်ႈလႆႈဢႃႈ။ မႂ်ႇသုင်ၶႃႈ ၸိုဝ်ႈၶႃႈ။ ပိုတ်ႇလႆႈ ပိုတ်ႇလႆႈ ပိုတ်ႇလႆႈ။ မႂ်ႇသုင်ၶႃႈ ၸိုဝ်ႈၶႃႈ ႁွင်ႉဝႃႈ ၼၢင်းယုင်ႇၶႃႈ။ ဢႃႇသၢၵ်ႈၶႃႈ လႆႈ 10 ပီၶႃႈ။ ၶႃႈယူႇၸၼ်ႉ 4 ၶႃႈ။ ၶႃႈတိုၵ်ႉႁဵၼ်းလိၵ်ႈယူႇတီႈ ႁူင်းႁဵၼ်းလူင်ယၢၼ်မိူင်းၶႃႈ။ ႁူင်းႁဵၼ်းႁဝ်းၶႃႈၼႆႉ တင်ႈယူႇဝႆႉၼႂ်းသူၼ်မၢၵ်ႇၸေႃးၶႃႈ။ ၸႄႈဝဵင်းမိူင်းၾၢင် ၸႄႈတွင်ႇၵဵင်းမႆႇ ၼႂ်းမိူင်းထႆးၶႃႈဢေႃႈ။ ၶႃႈႁဝ်းလႆႈႁပ်ႉပုၼ်ႈၽွၼ်း မႃးမွၵ်ႇလၢတ်ႈ ၽႃႇသႃႇၵႂၢမ်းတႆးၶႃႈ။ ႁူင်းႁဵၼ်းႁဝ်းၶႃႈၼႆႉ လႆႈႁဵၼ်းသၢမ်ၽႃႇသႃႇၶႃႈ။ ၼိုင်ႈ ၽႃႇသႃႇလိၵ်ႈတႆး၊ သွင် ၽႃႇသႃႇလိၵ်ႈထႆး၊ သၢမ် ၽႃႇသႃႇဢင်းၵိတ်ႉၶႃႈ။ ၵွပ်ႈသင်လႄႈ လႆႈႁဵၼ်းလိၵ်ႈတႆးဢၼ်ဝႃႈၼၼ်ႉ ႁဝ်းၶႃႈပဵၼ်လုၵ်ႈဢွၼ်ႇတႆး လူဝ်ႇမေႃလိၵ်ႈတႆး လူဝ်ႇမေႃလၢတ်ႈၵႂၢမ်းတႆး လူဝ်ႇႁူႉၸၵ်းၾိင်ႈငႄႈၾိင်ႈထုင်း ပိုၼ်းတႆးၸိူဝ်းၼႆႉၶႃႈဢေႃႈ။ ပေႃးႁဝ်းဢမ်ႇလႆႈႁဵၼ်းလိၵ်ႈတႆးၸိူဝ်းၼႆႉၸိုင် ႁဝ်းၶႃႈၵေႃႈ တေဢမ်ႇႁူႉၸၵ်း ပိုၼ်းၸဝ်ႈၵဝ်ႇသေဢမ်ႇၵႃး ၸၢင်ႈလိုမ်းၸိူဝ်ႉၸၢတ်ႈၼႆၶႃႈဢေႃႈ။ သွင် ၵွပ်ႈသင်လႄႈ လႆႈႁဵၼ်းလိၵ်ႈထႆးဢၼ်ဝႃႈၼၼ်ႉ ႁဝ်းၶႃႈလႆႈမႃးပိုင်ႈဢိင်ယူႇသဝ်းၼႂ်းမိူင်းထႆးၼႆၶႃႈလႄႈ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉၸၵ်း ပၵ်းပိူင်မိူင်းထႆး ၵႂၢမ်းထႆး ၵူႈလွင်ႈလွင်ႈၼႆႉ လူဝ်ႇလႆႈႁဵၼ်းၽႃႇသႃႇၵႂၢမ်းတႆးၶႃႈ။ သၢမ် ၵွပ်ႈသင်လႄႈ လႆႈႁဵၼ်းလိၵ်ႈဢင်းၵိတ်ႉဢၼ်ဝႃႈၼၼ်ႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၽႃႇသႃႇဢင်းၵိတ်ႉတင်းၵမ်ႇၽႃႇလႄႈ ႁဝ်းၶႃႈၵေႃႈ လူဝ်ႇလႆႈႁဵၼ်းၽႃႇသႃႇဢင်းၵိတ်ႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၢင်းႁွင်ႈႁဵၼ်း ႁဝ်းၶႃႈၸၢႆးပၢင်ၵုမ် ၸဝ်ႈၽၢပ်ႈ ပေႃႈမႄႈလုၵ်ႈႁဵၼ်း ၶူးၶဝ် လႆႈမႃးႁူပ်ႉထူပ်း ဢုပ်ႇဢူဝ်းၵၼ်ၼႆၶႃႈဢေႃႈ။ ဢွၼ်တၢင်းသုတ်း ၶႃႈႁဝ်းယိၼ်းၶွပ်ႈၸႂ်ထိုင် ပေႃႈလဵင်ႉႁဝ်း ပေႃႈၵမ်ႇၼၢၼ်းထွၼ်း တီႈမီးၼမ်ႉၸႂ်သေ ပၼ်တီႈသၢင်ႈႁူင်းႁဵၼ်းႁဝ်းၶႃႈၼႆႉ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်တႄႉတႄႉၶႃႈ။ ၶႃႈႁဝ်းယိၼ်းၶွပ်ႈၸႂ်ထိုင် ၸဝ်ႈၽၢပ်ႈႁဝ်း တီႈမီးၼမ်ႉၸႂ်သေ ၸွႆႈထႅမ်ပၼ်ႁူင်းႁဵၼ်းႁဝ်းၶႃႈ ၵူႈလွင်ႈလွင်ႈၼႆႉ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်တႄႉတႄႉၶႃႈ။ ၶႃႈႁဝ်းယိၼ်းၶွပ်ႈၸႂ်ထိုင် ၶူးၶဝ်ၵူႈၵေႃႉ တင်ႈၸႂ်တင်ႈၶေႃးသေ သွၼ်ပၼ်ႁဝ်းၶႃႈ။ ႁဝ်းပေႃးမေႃဢၢၼ်ႇ မေႃတႅမ်ႈသေဢမ်ႇၵႃး ဝၢင်းၽႅၼ်ပၼ်ႁဝ်းၶႃႈ တေလႆႈၵႂႃႇသိုပ်ႇယူႇႁိူၼ်းထႆးဢၼ်ဝႃႈၼၼ်ႉ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉၶႃႈ။ ၶၢဝ်ႇလီပုၼ်ႈတႃႇပီၼႆႉတႄႉ ႁဝ်းၶႃႈလုၵ်ႈႁဵၼ်းၸၼ်ႉ 4 ႁူၵ်းၵေႃႉၼႆႉ တေလႆႈၵႂႃႇသိုပ်ႇယူႇႁိူၼ်းထႆးထႅင်ႈ ဢၼ်ဝႃႈၼၼ်ႉ မီးၶၢဝ်ႇလီမႃးမွၵ်ႇလၢတ်ႈၼႄ ပေႃႈမႄႈလုၵ်ႈႁဵၼ်းႁဝ်းၶဝ် မီးၼင်ႇၼႆၶႃႈ။ ၸူမ်းသိူဝ်းၶွပ်ႈၸႂ်ယႂ်ႇၼမ် တီႈပေႃႈမႄႈလုၵ်ႈႁဵၼ်းႁဝ်းၶဝ် ဝႆႉၵၢၼ်ဝႆႉငၢၼ်းသေ မႃးၶိုၼ်ႈႁွတ်ႈပၢင်ၵုမ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ မႂ်ႇသုင်ၶႃႈ။ สวัสดีค่ะ หนูชื่อเด็กหญิงอิ่งค่ะ หนูอายุ 10 ปีค่ะ หนูกำลังเรียนอยู่ชั้นป.3 ชั้น ป.4 ค่ะ เนื่องในวันนี้เป็นวันประชุมผู้ปกครอง และพวกหนูกำลังจะสำเร็จการศึกษาจากที่นี่ หนูรู้สึกตื่นเต้นและดีใจมาก ขอขอบคุณพ่อกำนันสุนทร สุกัญญา เจ้าของสถานที่ที่อนุเคราะห์ให้เราใช้เป็นที่เรียนหนังสือ ขอขอบคุณเจ้าของทุนจากประเทศลักเซมเบิร์ก ที่สนับสนุนพวกเรามาตลอด ขอขอบคุณพระอาจารย์ด็อกเตอร์อภิสิทธิ์ จากวัดศรีบุญเรือง ที่คอยดูแลพวกเรามาตลอด ขอขอบคุณมิสเตอร์จอห์นนี่ จากประเทศสิงคโปร์ ที่มีน้ำใจสร้างห้องเรียนใหม่ให้แก่พวกเรา และคอมพิวเตอร์ใหม่หลายๆ เครื่อง ขอบคุณอย่างยิ่งค่ะ ที่โรงเรียนของเรา เราได้เรียนสามภาษา ได้แก่ ภาษาไทย ภาษาไทยใหญ่ ภาษาอังกฤษ นอกจากนี้เรายังได้เรียนคณิตศาสตร์ ศิลปะ คอมพิวเตอร์ ดนตรี สังคมศึกษา คุณครูก็ใจดี สอนสนุก พวกเราจะไม่ลืมพระคุณของคุณครู พวกเราสัญญาว่าจะจดจำไว้ในใจ และจะตั้งใจ ตั้งใจเรียนตลอดไปค่ะ ขอบคุณค่ะ ဢဝ်တဵမ်တဵမ်။ မႂ်ႇသုင်ၶႃႈ။ ၸိုဝ်ႈၶႃႈႁွင်ႉ ၸၢႆးၼုမ်ႇဝၼ်းၶႃႈ။ ဢႃႇသၢၵ်ႈၶႃႈလႆႈ 11 ပီၶႃႈ။ ၶႃႈယူႇၸၼ်ႉ 4 ၶႃႈ။ ၶႃႈတိုၵ်ႉႁဵၼ်းလိၵ်ႈယူႇတီႈ ႁူင်းႁဵၼ်းလုၵ်ႈဢွၼ်ႇယၢၼ်မိူင်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပၢင်ၵုမ် ၸဝ်ႈၽၢပ်ႈ ပေႃႈမႄႈလုၵ်ႈႁဵၼ်း လႄႈ ၶူးႁဝ်းၶဝ် မႃးႁူပ်ႉထူပ်း ဢုပ်ႇဢူဝ်းၵၼ် လွင်ႈႁူင်းႁဵၼ်းႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းလႆႈႁပ်ႉပုၼ်ႈၽွၼ်း တႃႇတေမႃးလၢတ်ႈ ၽႃႇသႃႇၵႂၢမ်းဢင်းၵိတ်ႉ ၼႆၶႃႈဢေႃႈ။ Good morning, everyone. My name is Chai Num Wan. I am 11 years old. I am in grade 4. I am studying at Somong School. Today is our donors, our parents, and our teachers' meeting day. I am so proud and happy today. The first, I want to say thank you for the Orange Farm owner giving us place to building our school. And I want to say thank you for our donors helping us everything. I am very excited today. I and my friend, all six students, will be attend a public Thai school this year. I want to say thank you again. I want to say thank you for Mr. Johnny from Singapore for new classes and some computer. And thank you everybody to attend our meeting today. Thank you. တႄႉ ဢူဝ်ႇၶေႇ ၼင်ႈလႄႈၶႃႈ လုၵ်ႈႁဵၼ်းႁဝ်းၶဝ် ၸူမ်း။ မီးၽဵင်းမီးလႆႈမႃး။ လႆႈၶႃႈၼေႃႈ ၶႃႈၼေႃႈ လုၵ်ႈလၢၼ်သူ မေႃၸွင်ႇၶႅၼ်ႇၶႃႈၼႆႉ ၸွင်ႇၶႅၼ်ႇတႄႉ လုၵ်ႈလၢၼ်ႁဝ်း ၶႅၼ်ႇၵူႈၵေႃႉၶႃႈၼႃႇ။ ဢေႃႈ တင်ႈၸႂ်မႃးႁဵၼ်းတိၵ်းတိၵ်း။ ဢေႃႈ ယိၼ်းၸူမ်း ယိၼ်းၸူမ်း။